မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၽိူဝ်ႉၽီၼႆၶႃႈဢေႃႈ။ မီးၵူၼ်းဝၢၼ်ႈတီႈၼိုင်ႈၶႃႈ ၶဝ်တႄႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈ ၽိူဝ်ႉၽီၼႆႉ မႃးလၵ်ႉၵိၼ်ၵႆႇၸိူဝ်းၶဝ်ၼႆႁေၵေႃႈ ထိုင်တီႈမီးလွင်ႈႁူမ်ႈၵၼ်ႁေ တေၸွမ်းႁႃၽိူဝ်ႉၽီၼၼ်ႉႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်းဝႆႉတီႈ မူႇထီႉ 6 ဝၢၼ်ႈၶျေႃႉၵထိၼ် ဢိူင်ႇၼွင်ပရိင် ၸႄႈဝဵင်းမိူင်း ၸႄႈတွၼ်ႈၼၶွၼ်းသဝၼ်ၼႆၶႃႈ။ ၸိူဝ်းၶဝ်ၼႆႉၵေႃႈ မီးလွင်ႈတူၵ်းဢူၵ်းတူၵ်းၸႂ်ၶႃႈ သေၵေႃႈ မီးလွင်ႈဢွၼ်ၵၼ်မႃးႁူမ်ႈၵၼ်လၢႆသိပ်းၵေႃႉၸိူဝ်းၼႆႉဢေႃႈ။ ဢဝ်တင်းၶိူင်ႈၸႂ်ႉၶူဝ်းတိုဝ်း မိူၼ်ၸိူင်ႉဝႃႈ ၾႆးထၢတ်ႈႁႃႉ သင်ႁႃႉ ႁဵတ်းၸိူင်ႉၼႆၼေႃႈ။ ၸိူဝ်းၶဝ်ၼႆႉ ဢွၼ်ၵၼ်ပႆ ၼႂ်းပိုၼ်ႉတီႈမူႇဝၢၼ်ႈလႄႈ ႁိမ်းပႃႇႁိမ်းႁွမ်း ဝၢၼ်ႈၶဝ်ၸိူဝ်းၼႆႉ ပိူဝ်ႈတႃႇၸွမ်းႁႃၽိူဝ်ႉၽီၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ယုမ်ႇဝႃႈပဵၼ်ၼမ်ႉမိုဝ်းၶွင် ထႆးၶဝ်တေႁွင်ႉဝႃႈ ၽီၵသိုဝ်ၼႆၼေႃႈ။ တၢင်းမိူင်းႁဝ်းတႄႉၵေႃႈ ပိူၼ်ႈႁွင်ႉဝႃႈႁိုဝ်ၶႃႈ၊ ပိူၼ်ႈႁွင်ႉဝႃႈ ၽိူဝ်ႉၽီၼႆၵူၺ်းၶႃႈၼေႃႈ။ ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ် တူဝ်သတ်းဢၼ်ၶဝ်လဵင်ႉဝႆႉၶႃႈၼေႃႈ၊ ဢမ်ႇဝႃႈတေပဵၼ်ပဵတ်းဝႃႈ ၵႆႇဝႃႈ ၸိူင်ႉၼႆၶႃႈ ထုၵ်ႇၺႃးၶူပ်းၵိၼ်ႁေၵေႃႈ လူႉသဵင်ႈသၢႆၸႂ် ၼင်ႇပႅၵ်ႇတႃၼၼ်ႉၶႃႈၼႃႇၼေႃႈ၊ ၼင်ႇလီတူၵ်းဢူၵ်းတူၵ်းၸႂ်မႃး လၢႆၶမ်ႈလၢႆၶိုၼ်းယဝ်ႉ ႁဵတ်းၸိူင်ႉၼႆၶႃႈ။ ၵူၼ်းဝၢၼ်ႈၼႂ်းပိုၼ်ႉတီႈလၢတ်ႈဝႃႈ ပိူင်ပဵၼ်မၼ်းၼႆႉတႄႉၵေႃႈၼႆ တီႈၼႂ်းမူႇဝၢၼ်ႈၶဝ်ၼၼ်ႉ မၼ်းမီးလွင်ႈပႅၵ်ႇပႅၵ်ႇပိူင်ပိူင် ယၢမ်းၵၢင်ၶမ်ႈၵၢင်ၶိုၼ်းၶႃႈ။ ပေႃးဝႃႈၵၢင်ၶိုၼ်းမႃးၼႆၸိုင်ၼႆၵေႃႈ လႆႈငိၼ်းသဵင်မႃႁဝ်ႇမႃႁွၼ် ၼင်ႇတႄႉတႄႉဝႃႈဝႃႈ ၸိူင်ႉၼႆၶႃႈၼႃႇ။ လႄႈ မိူဝ်ႈဝႃႈဢွၵ်ႇၵႂႃႇၵူတ်ႇထတ်းတူၺ်း ၵၢင်ၼႂ်ၸဝ်ႉမႃးၼႆၵေႃႈ ႁူပ်ႉထူပ်းႁၼ် ဢၼ်ပဵၼ်သၢၵ်ႈတူဝ်သတ်းၶဝ်ၼႆႉၶႃႈ ထုၵ်ႇၺႃးၶွၵ်ႈၵိၼ် သႆႈတၢင်းၼႂ်း ၸိူင်ႉၼႆ သႆႈႁေ ယဝ်ႉၵေႃႈ ၶိူင်ႈၼႂ်းဝႃႈ သင်ဝႃႈ ႁဵတ်းၸိူင်ႉၼႆၵႂႃႇၼၼ်ႉၶႃႈၼႃႇ။ ၵမ်းၼႆႉ ၸွမ်းၼင်ႇလွင်ႈတၢင်းယုမ်ႇယမ်ၵူၼ်းဝၢၼ်ႈ ဢၼ်ဢုပ်ႇဢၼ်ဢူဝ်း ဢၼ်ၶႆႈၼႄၵၼ်မႃး ပၢၼ်သိုပ်ႇပၢၼ်ၼႆႉၵေႃႈဝႃႈ ပေႃးဝႃႈၵၢင်ၶမ်ႈၵၢင်ၶိုၼ်း မၼ်းမီးသၢႆႁိူဝ်ႈလႅင်း ႁေၵေႃႈ ပႅၵ်ႇပႅၵ်ႇပိူင်ပိူင် ဝိပ်ႉဝပ်ႉဝိပ်ႉဝပ်ႉ ယူႇၼိူဝ်ယွတ်ႈမႆႉႁႃႉ ဢမ်ႇၼၼ်ၵေႃႈ လွႆးၵႂႃႇလွႆးမႃးဝႃႈ ပိဝ်ၵႂႃႇပိဝ်မႃးဝႃႈ သင်ဝႃႈ ႁဵတ်းၸိူင်ႉၼႆၶႃႈ။ ၵူၼ်းၼႂ်းမူႇၼႂ်းဝၢၼ်ႈၶဝ်ၼႆႉၵေႃႈ ယုမ်ႇဝႃႈမၼ်းပဵၼ်ၽီၵသိုဝ် ပဵၼ်ၽိူဝ်ႉၽီၼၼ်ႉၶႃႈၼေႃႈ။ ပိူၼ်ႈၼႆႉၵေႃႈ ၵူဝ်ၵူဝ်ႁႄႁႄ မၢင်ၸိူဝ်းၼႆႉ ဢမ်ႇႁတ်းဢွၵ်ႇႁွင်ႈဢွၵ်ႇႁိူၼ်း ယၢမ်းၵၢင်ၶမ်ႈၵၢင်ၶိုၼ်း ႁဵတ်းၸိူင်ႉၼႆၶႃႈ။ ၼိုင်ႈၼႂ်းၵူၼ်းဝၢၼ်ႈထႅင်ႈၵေႃႉၼိုင်ႈလၢတ်ႈၼႄဝႃႈ ပဵၼ်သမ်ႉဝႃႈ ၼႂ်းၾၢႆႇပၢႆးသၢႆႈတႄႉၵေႃႈ ပိူၼ်ႈယင်းဢမ်ႇပႆႇၸၢင်ႈဢွၵ်ႇမႃးယိုၼ်ယၼ်လၢတ်ႈလႆႈၼၼ်ႉၶႃႈၼႃႇၼေႃႈ။ တႃႇတေၵဵပ်းႁွမ်တွမ်ၸူးၶေႃႈမုၼ်းႁေၵေႃႈ မႃးယိုၼ်ယၼ်လႆႈဝႃႈ ပဵၼ်ၽီတႄႉႁႃႉ ဢမ်ႇတႄႉႁႃႉၼႆ မၼ်းယၢပ်ႇ။ ၵူၺ်းၵႃႈဝႃႈၼႆ လွင်ႈတီႈဢၼ်တူဝ်သတ်းဢၼ်လဵင်ႉဝႆႉႁေၵေႃႈ မၼ်းလူႉသဵင်ႈသၢႆၸႂ်ၵႂႃႇ လူၺ်ႈႁွႆးၾၢင်ႁၢင်ႈမိူၼ်ၵၼ်မိူၼ်ၵၼ်ၸိူင်ႉၼႆ။ ယဝ်ႉၵေႃႈ မီးၵူၼ်းႁၼ် မီးၵူၼ်းလၢတ်ႈဝႃႈ ႁၼ်သၢႆႁိူဝ်ႈလႅင်း လၢၵ်ႇလၢၵ်ႇလၢႆးလၢႆး ယၢမ်းၵၢင်ၶိုၼ်း ႁဵတ်းၸိူင်ႉၼႆၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ်ၼႆႉ ဢွၵ်ႇမႃးၸွႆႈၵၼ် ပၵ်းတႃတူၺ်း ပိူဝ်ႈတႃႇသၢင်ႈလွင်ႈဢူၼ်ႈၸႂ်ပၼ်ၵူၼ်းၼႂ်းမူႇၼႂ်းဝၢၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းၶမ်ႈၶိုၼ်းတီႈဢၼ်ပူၼ်ႉမႃးၼၼ်ႉၶႃႈၼႃႇ ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈၽႄၵၼ်ၵႂႃႇပၵ်းတႃတူၺ်း ပဵၼ်တီႈပဵၼ်တွၼ်ႈဝႃႈႁၢင်ႈဝႃႈႁဵတ်းၼႆ ယဝ်ႉၵေႃႈ ဢဝ်ၾႆးထၢတ်ႈၼႆႉ သွင်ႇတူၺ်းၸွမ်း ယုမ်ႇမႆႉဝႃႈ ၵိင်ႇမႆႉဝႃႈ ၼႂ်းပႃႇႁိမ်းႁွမ်းဝႃႈ သင်ဝႃႈၸိူင်ႉၼႆ ပိူဝ်ႈတႃႇတေၺွပ်းဢဝ်ၽီၼၼ်ႉမႃးၼႃႇၼေႃႈ ဝႃႈ ၽီၼႆႉလုၵ်ႉလႂ်မႃးဝႃႈ သင်ဝႃႈ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၼႂ်းၶမ်ႈၶိုၼ်းၼၼ်ႉၼႆ ၵေႃႈဢမ်ႇႁူပ်ႉထူပ်းႁၼ် ၽိူဝ်ႉၽီၼၼ်ႉၼႆၶႃႈ။ ပိူင်ပဵၼ်ဢၼ်ၼႆႉၵေႃႈ မၼ်းမီးၵူၼ်းဢၼ်ထတ်းသၢင်ဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၵေႃႈ မီးတင်းၼမ်တင်းလၢႆၶႃႈ။ ယူႇတီႈၽူႈယႂ်ႇၵူၼ်းလူင်တႄႉၵေႃႈ မႃးပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇၼေႃႈ ဝႃႈႁႂ်ႈလႆႈသတိၵၼ်ၽွင်ႈ။ ပေႃးယဝ်ႉၵေႃႈ လိူဝ်သေဝႃႈတေၵႂႃႇပၵ်းၸႂ်ဝႃႈ မၼ်းပဵၼ်ၼမ်ႉမိုဝ်းၽိူဝ်ႉၽီဢိူဝ်ႈသင်ဢိူဝ်ႈလႄႈ ၸိူင်ႉၼႆၵေႃႈ ႁႂ်ႈလႆႈဝူၼ်ႉသွၼ်ႇပႃးဝႃႈ ၵႆႇဝႃႈပဵတ်းဝႃႈၸိူင်ႉၼႆၼႆႉ ၶဝ်တေၺႃးဢၼ်ယေႃးၵႃႇတၢင်းပဵၼ် တၢင်ႇၸိူဝ်ႉတၢင်ႇပိူင်ယူႇဝႃႈ သင်ဝႃႈၸိူင်ႉၼႆပႃးၼႆၶႃႈဝႃႈၼႃႇ။ ပိူဝ်ႈတႃႇဢမ်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ တူၵ်းဢူၵ်းတူၵ်းၸႂ်ၵၼ်ၼႃႇပူၼ်ႉတီႈ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Bright TV တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢသိုၵ်းဢပိုၼ်းမၼ်းဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ၽီၵသိုဝ်ဢၼ်ဝႃႈၼႆႉၵေႃႈ တေလႆႈဝႃႈပဵၼ်ၽီ ဢၼ်ၵူၼ်းဝၢၼ်ႈၶဝ်ယုမ်ႇယမ်ဝႃႈမၼ်းမီး ယဝ်ႉၵေႃႈပဵၼ်ၽီဢၼ်ၸိုဝ်ႈသဵင်ယႂ်ႇၵေႃႈဝႃႈလႆႈၼႆၶႃႈၼႃႇ။ မီးလွင်ႈတၢင်းယုမ်ႇယမ်ဝႃႈပဵၼ်ၼၢင်းယိင်းသၢဝ် မိူဝ်ႈၽွင်းၵၢင်ဝၼ်းတႄႉၵေႃႈ မီးၾၢင်ႁၢင်ႈၼႃႈတႃၼႆႉ မိူၼ်ၵူၼ်းၵူၺ်း ပဵၼ်ပၵတိၵူၺ်း။ ၵူၺ်းၵႃႈဝႃႈ ပေႃးဝႃႈ ဝႃႈ ႁွတ်ႈထိုင်မႃး ၵၢင်ၶမ်ႈၵၢင်ၶိုၼ်းၼႆၸိုင် ၵွၵ်းႁူဝ်ၼႆႉ မၼ်းတေလုတ်ႈဢွၵ်ႇမႃး တေမီးၵွၵ်းႁူဝ်ၵူၺ်း ယဝ်ႉၵေႃႈ တေမီးၶိူင်ႈဢၢင်ႇၵႃႇ တၢင်းၼႂ်းႁွႆႈၸွမ်းမႃး မိူၼ်ၸိူင်ႉၼင်ႇ သႆႈဝႃႈ ႁူဝ်ၸႂ်ဝႃႈ ႁူင်းၶဝ်ႈဝႃႈ လၢႆၸိူဝ်းၼႆႉ ႁဵတ်းၼႆဢေႃႈ။ မိူၼ်ၼင်ႇ ပေႃးဝႃႈမႃးတူၺ်းလွင်ႈတၢင်းယုမ်ႇယမ်တႄႉၵေႃႈ မၼ်းၵေႃႈမီးလၢႆတီႈလၢႆတွၼ်ႈႁဵတ်းၼႆၼေႃႈ။ တီႈၼိုင်ႈလႄႈတီႈၼိုင်ႈၵေႃႈ ယုမ်ႇယမ်ဢမ်ႇမိူၼ်ၵၼ်ၶႃႈၼႃႇ။ ၵဵဝ်ႇလူၺ်ႈလွင်ႈၽီၵသိုဝ်ႇၼႆႉ မၢင်ၸိူဝ်းၵေႃႈယုမ်ႇယမ်ဝႃႈ ပဵၼ်ၼၢင်းယိင်းသၢဝ် တီႈဢၼ်ႁဵၼ်းၵဵဝ်ႇၵပ်းလူၺ်ႈလွင်ႈ မေႃၽီဝႃႈသင်ဝႃႈ ႁဵတ်းၸိူင်ႉၼႆႁေ ၵူၺ်းၵႃႈသမ်ႉဢဝ်ၸႂ်ႉတိုဝ်းၵႂႃႇၼႂ်းတၢင်းတီႈၽိတ်းတၢင်းမၼ်းၼႆဢေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈသမ်ႉၼႆႉ ပဵၼ်ၵူၼ်းတီႈဢၼ်ထုၵ်ႇၺႃးၵၢဝ်ႇၵိၼ်ဝႆႉ ၺႃးပိူၼ်ႈႁဵတ်းသႂ်ႇႁေၵေႃႈ ၵၢဝ်ႇၵိၼ်ဝႆႉ။ ထႅင်ႈဢၼ်ၼိုင်ႈသမ်ႉၼႆႉ ပဵၼ်ၼၢင်းယိင်းတီႈဢၼ်လူႉသဵင်ႈသၢႆၸႂ်ၵႂႃႇ တင်းၵူမ်ၶႃႈၼေႃႈ ဢၼ်ပိူၼ်ႈဝႃႈသဵင်ႈသၢႆၸႂ်ၵႂႃႇ မိူဝ်ႈၽွင်းတီႈ ပႃးတွင်ႉဝႃႈသင်ဝႃႈ ႁဵတ်းၸိူင်ႉၼႆ ယဝ်ႉၵေႃႈ ဝိၺၢၼ်ႇၶွၼ်ငဝ်းၼႆႉ ဢမ်ႇၵႂႃႇၵိူတ်ႇ ဢမ်ႇၵႂႃႇတၢင်းလႂ်ၼၼ်ႉၶႃႈၼႃႇၼေႃႈ။ ထႅင်ႈဢၼ်ၼိုင်ႈသမ်ႉၼႆႉ ပဵၼ်ၵူၼ်းတီႈဢၼ်လႆႈႁပ်ႉၸိူဝ်ႉၼႆႉ မႃးတီႈ ပူႇမွၼ်ႇၼၢႆးယႃႈဝႃႈ ဢမ်ႇၼၼ်ၵေႃႈ ၸပ်းတီႈပိူၼ်ႈမႃး တီႈၼမ်ႉလၢႆးဝႃႈ ဢမ်ႇၼၼ်ၵေႃႈ ၶူဝ်းၶွင်ၶွင်ဢၼ်ၵူၼ်းတီႈဢၼ်မီးၽိူဝ်ႉၽီ ႁဵတ်းၼႆယူႇၼေႃႈ။ လွင်ႈႁဵတ်းတၢင်းသၢင်ႈၶွင် ၽီၵသိုဝ်ႇၼႆႉသမ်ႉၼႆ တေဢွၵ်ႇႁႃၵိၼ်ၵၢင်ၶိုၼ်းၶႃႈ။ ဢၼ်မၼ်းလႆႈၸႂ်ၵိၼ်ၼႆႉတႄႉၵေႃႈ ပဵၼ်ၼမ်ႉသီလႅင်ၼၼ်ႉ ယဝ်ႉၵေႃႈ ၶိူင်ႈတၢင်းၼႂ်း လႄႈ ၶွင်ဝူၺ်ႇႁၢင်ႈၶႃႈ ၶိူင်ႈၼႂ်းတူဝ်သတ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယွၼ်ႉဝႃႈ ပေႃးဝႃႈလႆႈၵိၼ်ၸိူဝ်းၼႆႉယဝ်ႉၼႆၸိုင်ၼႆ မၼ်းၵေႃႈတေၸွႆႈလူတ်းယွမ်းလႆႈ လွင်ႈတၢင်းတွင်ႉတၢင်းမႆႈ ႁဵတ်းၼႆၼႃႇ။ ပေႃးဝႃႈၵၢင်ၶိုၼ်းမႃးၼႆ မၼ်းၵေႃႈတေမီးဢၼ်သၢႆႁိူဝ်ႈလႅင်း မၢပ်ႈႁိူဝ်ႈ ပဵၼ်သီၶဵဝ် ႁဵတ်းၸိူင်ႉၼႆၵႂႃႇ ႁဵတ်းၼႆၼေႃႈ။ မၼ်းၽီၼႆႉတႄႉ မၼ်းတေၵႂႃႇၼႂ်းမူႇၼႂ်းဝၢၼ်ႈဝႃႈ ၵႂႃႇၸွမ်းတူင်ႈၼႃး လႄႈ ပႃႇႁဵဝ်ႈ ၸိူဝ်းၼႆႉၼႆဢေႃႈ။ လွၵ်းလၢႆးႁႄႉၵင်ႈတႄႉၵေႃႈၼႆ မိူဝ်ႈၵူႈပွၵ်ႈၼႆႉၶႃႈၼေႃႈ ပိူၼ်ႈၵေႃႈတေဢဝ်မႂ်မႆႉ ၵိင်ႇမႆႉတီႈဢၼ်မီးၼၢမ်ၼႆႉၶႃႈၼႃႇ မႃးလွမ်ႉဝႆႉတီႈႁွပ်ႈႁိူၼ်းၶႃႈ။ ၼၢမ်လၢၼ်ႉၽီပၢႆႈၼႆႉၶႃႈၼႃႇ။ တၢင်းပွတ်းတွၼ်ႈပီႈၼွင်ႉႁဝ်းၶႃႈ ၸွင်ႇမီးႁူႉ မၼ်းတေမီးၼၢမ်လၢၼ်ႉၽီပၢႆႈၼႆႉ ပိူၼ်ႈတေၵႆႉမႃးၽုၵ်ႇၸွမ်းႁိူၼ်းဝႃႈႁၢင်ႈဝႃႈ ႁဵတ်းၼႆတေမီးၼေႃႈ မိူဝ်ႈၵူႈပွၵ်ႈၼႆႉၶႃႈၼႃႇ။ ယဝ်ႉၵေႃႈဢဝ်မႃး လွမ်ႉႁွပ်ႈဝႆႉၸွမ်းႁိူၼ်းၶႃႈ။ သေၵေႃႈ ဢဝ်ၽႃႈ ဢမ်ႇၼၼ်ၵေႃႈ ၶူဝ်းၶွင်ဢၼ်မၼ်းမီးၶူမ်း မိူၼ်ၸိူင်ႉဝႃႈ ၽႃႈဝႃႈသင်ဝႃႈ ၸိူင်ႉၼႆၶႃႈ ၽႅၼ်ဝႆႉႁွပ်ႈႁိူၼ်း ပိၵ်ႉၽၵ်းတူႁူးလႅင်း ယၢမ်းၵၢင်ၶမ်ႈၵၢင်ၶိုၼ်း ယဝ်ႉၵေႃႈ ႁႄႉႁၢမ်ႈ ဢမ်ႇပၼ်ဢဝ်ဢႃႇႁႃႇရတၢင်းၵိၼ် ဢမ်ႇၼၼ်ၵေႃႈ ၶိူင်ႈၼႂ်းတူဝ်သတ်းၸိူဝ်းၼႆႉ ဝၢင်းဝႆႉၵၢင်ပၢင်ႇလႄႈ ၸိူဝ်းၼႆႉၶႃႈဢေႃႈ။ ၽီၵသိုဝ်ႇၼႆႉၼႆၶႃႈၼေႃႈ ဢမ်ႇၸႂ်ႈလႆႈဝႃႈ လွင်ႈတၢင်းယုမ်ႇယမ်ၽီၵသိုဝ်ႇၼႆႉ ဢမ်ႇလႆႈမီးတီႈၼႂ်းမိူင်းထႆးၵူၺ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်ႇမိူင်းၶႃႈၼေႃႈ မိူင်းႁူမ်ႈတုမ် မိူင်းတႆးႁဝ်းၵေႃႈ ယၢမ်ႈငိၼ်းမိူၼ်ၵၼ်ၼေႃႈ။ မိူင်းၶႅမ်ႇပူဝ်းတီးယႃးဝႃႈ မိူင်းလၢဝ်းလႄႈ မႃႇလေးသျႃး ၸိူဝ်းၼႆႉၵေႃႈ မီးလွင်ႈတၢင်းယုမ်ႇယမ် ၵဵဝ်ႇၵပ်းလွင်ႈၸိူဝ်းၼႆႉမိူၼ်ၵၼ်ၼႆဢေႃႈ။ ၵူၺ်းၵႃႈဝႃႈ တီႈၼိုင်ႈလႄႈတီႈၼိုင်ႈတႄႉၵေႃႈ မၼ်းတေႁွင်ႉၸိုဝ်ႈမၼ်းပႅၵ်ႇပိူင်ႈၵၼ်ၵႂႃႇၼႆၶႃႈ။ ပေႃးဝႃႈလၢတ်ႈၸိူင်ႉၼႆၼႆ တၢင်းပွတ်းတွၼ်ႈပီႈၼွင်ႉႁဝ်းၶဝ် ပိူၼ်ႈႁွင်ႉဝႃႈၽီသင် ဢၼ်ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ၽိူဝ်ႉၽီ ဢၼ်ဝႃႈၼၼ်ႉ ၸွင်ႇမႅၼ်ႈၶႃႈ။ ဢူၺ်း ၶႆႈၸိူင်ႉၼႆ တုမ်ၶူၼ်ၼိူဝ်ႉၵီႈ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇယင်းတိုၵ်ႉမီးလွင်ႈတၢင်းယုမ်ႇယမ်ယူႇၶႃႈၼေႃႈ လွင်ႈၸိူင်ႉၼႆ ၼႂ်းတၢင်းပွတ်းတွၼ်ႈပီႈၼွင်ႉၶႃႈယူႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းမိူင်းထႆးၼႆ မၢင်တီႈမၢင်တွၼ်ႈ ပိူၼ်ႈၵေႃႈဢမ်ႇႁူႉၸၵ်း ပိူၼ်ႈၵေႃႈဢမ်ႇယုမ်ႇယဝ်ႉၼေႃႈ။ ၵူၺ်းၵႃႈဝႃႈ မၢင်တီႈမၢင်တွၼ်ႈၼႆ ပိူၼ်ႈၵေႃႈယင်းတိုၵ်ႉယုမ်ႇယူႇၶႃႈၼႃႇ။ မိူၼ်ၸိူင်ႉၼင်ႇမိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇၶႃႈၼေႃႈ တီႈၸႄႈတွၼ်ႈၼၶွၼ်းသဝၼ်ၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ယဝ်ႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈဢေႃႈ။ လႄႈ ၸွမ်းၼင်ႇ ပိုၼ်းဢၼ်ၽိူဝ်ႉၽီဢၼ်ဝႃႈၼႆႉၼႆ ၸွင်ႇမၼ်းမိူၼ်ၸိူင်ႉၼင်ႇတီႈၶႃႈႁေႃးၼႄပၼ်ပီႈၼွင်ႉၶႃႈၼၼ်ႉႁႃႉၼႆၼေႃႈ ၵေႃႈၽိူမ်ႉထႅမ်မႃးလႆႈယူႇၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။